ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တူဝ်ၼပ်ႉႁႅင်းထၢတ်ႈ တူဝ်ၼပ်ႉ 67 ဢမ်ႇၼၼ်ၵေႃႈ 76၊ တူဝ်ၼပ်ႉ 67 76 ပဵၼ်တူဝ်ၼပ်ႉ ဢမ်ႇၼႄႉၼမ်းႁႂ်ႈၸႂ်ႉ၊ တီႈလႂ်ၵေႃႈ ဢမ်ႇၼႄႉၼမ်းၼႃႇ၊ တီႈလႂ်ၵေႃႈ ဢမ်ႇၼႄႉၼမ်း။ တူဝ်ၼပ်ႉ 67 ဢမ်ႇၼၼ်ၵေႃႈ 76 ၼႆႉ လၢတ်ႈၼႄဝႃႈ ႁႂ်ႈဝႄႈၵႆၵႆၼႃႇ၊ ႁႂ်ႈဝႄႈလႆႈလႆႈ၊ ယႃႇပေဢဝ် ယႃႇပေၸႂ်ႉၼႃႇ။ ၼႂ်းၼမ်ႇပၢတ်ႈၵႃးၵေႃႈယဝ်ႉ၊ ၼမ်ႇပၢတ်ႈလူတ်ႉၶိူင်ႈၵေႃႈယဝ်ႉ၊ ၼမ်ႇပၢတ်ႈၽူင်းၵေႃႈယဝ်ႉ၊ ၼမ်ႇပၢတ်ႈႁိူၼ်းၵေႃႈယဝ်ႉၼႃႇ။ ပေႃးလၢတ်ႈၵႂၢမ်းတႆးယဝ်ႉၵေႃႈ မၢႆႁိူၼ်း မၢႆၸၢၵ်ႈလၢတ်ႈ မၢႆလူတ်ႉယူၼ်း မၢႆၵႃးၼႆႉၼေႃႈ၊ ၵႃးၼႆႉ မၢႆၵႃး မၢႆလူတ်ႉၶိူင်ႈၼႃႇ။ တီႈလႂ်ၵေႃႈ ဢမ်ႇၼႄႉၼမ်းသေတီႈၶႃႈ၊ ႁႂ်ႈဝႄႈၼႃႇ၊ ႁႂ်ႈဝႄႈၵူႈတီႈ၊ ယႃႇပေဢဝ်မႃးဝႆႉ၊ ယႃႇပေပၼ်မၼ်းမႃး ၵပ်းၵၢႆႇလူၺ်ႈ ၸိတ်ႉသၢႆၸႂ်ႁဝ်း ၽဝၸၢတ်ႈပၢၼ်ႁဝ်း။ မၼ်းပဵၼ်တူဝ်ၼပ်ႉ ဢၼ်ႇတရႄႇ မီးၼမ်ၼႃႇ၊ မၼ်းပဵၼ်တူဝ်ၼပ်ႉ မီးၽေးၼမ်ၼႃႇ။ ၵႂၢမ်းတႆးဝႃႈ မီးၽေးမီးၶဵၼ်ၼမ်ၼႃႇ၊ မီးၽေးၶဵၼ်ၼမ်ၼႃႇ၊ သုၵ်ႉသၵ်ႉၼမ်ၼႃႇ၊ ယုင်ႈၼႃႇ၊ တုၵ်ႉၶၼႃႇ၊ ဢမဵဝ်းဢမ်ႇလီၼႆႉ ၼမ်ၼႃႇၼႃႇ။ ၵူၼ်းၸႂ်ႉတူဝ်ၼပ်ႉ 67 76 ၼႆႉ မိူဝ်ႈၵျူဝ်ႇၶိုၼ်ႈၵျူဝ်ႇႁႅင်းတႄႉတႄႉၵေႃႈ တေဢမ်ႇပႆႇပဵၼ် ဢၼ်လွင်ႈႁၢႆႉႁၢႆႉၼၼ်ႉ။ ၵူၺ်းၵႃႈ မိူဝ်ႈလႂ် တူဝ်ၼပ်ႉ 67 76 ၼႆႉ ပေႃးဝႃႈၵျူဝ်ႇတူၵ်းမႃး ပေႃးၼႆၼႃႇ တေႁၢႆႉလိူဝ်ပိူၼ်ႈသၢမ်ပုၼ်ႈဢႃႉ။ ႁၢႆႉၵူႈမဵဝ်းၼႃႇ၊ ႁၢႆႉတၵ်ႉၵႁၢႆႉ၊ တူၵ်းတၵ်ႉၵတူၵ်း၊ ဢမ်ႇလီတၵ်ႉၵဢမ်ႇလီၼၼ်ႉၼႃႇ ၼႃႇ။ မၼ်းမႃးၵူႈၽၢႆႇၵူႈတၢင်း၊ မဵဝ်းဢမ်ႇလီတင်းသဵင်ႈၼၼ်ႉ မႃးၵူႈၽၢႆႇၵူႈတၢင်း လၢတ်ႈဢမ်ႇသဵင်ႈလႆႈၼႃႇ။ လွင်ႈမဵဝ်းဢမ်ႇလီတင်းသဵင်ႈၼၼ်ႉ ၶဝ်ႈမႃးၵူႈႁူးၵူႈတၢင်းဢႃႉ။ ပေႃးၽႂ်ၸႂ်ႉတူဝ်ၼပ်ႉ 67 76 ၼႆႉ တိုၼ်းဢမ်ႇလီ၊ ဢမ်ႇလီသေမဵဝ်း ဝႃႈၼႆလႄႈၼႃႇ၊ ဢမ်ႇလီသေမဵဝ်း၊ တိုၼ်းဢမ်ႇလီသေမဵဝ်းၼႃႇ။ ပၢႆးယူႇလီၵေႃႈဢမ်ႇလီ၊ ၽၢႆႇတၢင်းႁၵ်ႉၵေႃႈဢမ်ႇလီ၊ ၽၢႆႇထၢတ်ႈၸႂ်ၵေႃႈဢမ်ႇလီ၊ ၽၢႆႇၵၢၼ်ငိုၼ်းၵေႃႈဢမ်ႇလီ၊ ၽၢႆႇၵၢၼ်ငၢၼ်းၵေႃႈဢမ်ႇလီ၊ ဢမ်ႇလီသေမဵဝ်း။ တူဝ်ၼပ်ႉ 67 76 ၼႆႉ ပေႃးၽႂ်ၸႂ်ႉၼႆၵေႃႈ လႆႈဝႃႈပဵၼ်တူဝ်ၼပ်ႉ မီးလွင်ႈယၢပ်ႇၸႂ်ႁိူဝ်ႉၸႂ် မီးလွင်ႈတုၵ်ႉၶၶၢၼ်ၸႂ်ၼမ်ၼႅၼ်ႈၼႃႇ။ တူဝ်ၼပ်ႉပၼ်တၢင်းတုၵ်ႉၶ ပၼ်တၢင်းလိူတ်ႇမႆႈ၊ တူဝ်ၼပ်ႉပၼ်လွင်ႈဝူၼ်ႉၼမ်၊ တူဝ်ၼပ်ႉပၼ် ၽေးၶဵၼ်ၼႆႉ ဢုပၢတ်ႈလူင်ၼႆႉ ပီႈၼွင်ႉ မီးဢုပၢတ်ႈလူင်။ တူဝ်ၼပ်ႉပၼ်ၽေးပၼ်ဢုပၢတ်ႈလူင်ၼႃႇ။ တူဝ်ၼပ်ႉၼႆႉ တိုၼ်းဢမ်ႇလီၶႃႈ။ 6 ပွင်ႇဝႃႈဝၼ်းသုၵ်းၶႃႈၼႆႉ၊ 6 ၼႆႉ ပွင်ႇဝႃႈဝၼ်းသုၵ်း၊ 7 ၼႆႉ ပွင်ႇဝႃႈဝၼ်းသဝ်ၼႆၶႃႈ။ 6 ပွင်ႇဝႃႈဝၼ်းသုၵ်း၊ 7 ပွင်ႇဝႃႈဝၼ်းသဝ်။ ဝၼ်းသုၵ်းတင်းဝၼ်းသဝ်ၼႆႉ မၼ်းပဵၼ်ဝၼ်းယၢၼ်ႇသူႇၵၼ်ၶႃႈ။ 6 ႁႄႉ 7 ႁႄႉ ပွင်ၵၼ်လႆႈ 13 ၶႃႈၼႃႇ။ မၼ်းပဵၼ်တူဝ်ၼပ်ႉမူၺ်ႉလူင်ၼႆၶႃႈ။ ဢီႈသင်ၵေႃႈယဝ်ႉ ပေႃးပွင်ၵၼ်လႆႈ 13 ၼႆ ပိူၼ်ႈႁွင်ႉဝႃႈမူၺ်ႉလူင်ဢႃႉၼႃႇ။ တူဝ်သင်ၵေႃႈယဝ်ႉ ပွင်ၵၼ်တႄႉလႄႈ ပွင်မီး 13 ၼႆ ပိူၼ်ႈႁွင်ႉမူၺ်ႉလူင်တႄႉတႄႉၼႃႇ။ ၸၢမ်းတႄႉလႄႈ လိူၼ်မႂ်ႇ 5 ၶမ်ႈၼႆႉၼႃႇ၊ လိူၼ်မႂ်ႇ 5 ၶမ်ႈ ႁၢမ်းၺႃးဝၼ်းၸၼေႇၼႆလႄႈ၊ ၸၼေႇပဵၼ်တူဝ် 7 ၼႃႇ။ မၼ်းၸႂ်ႈ 8 ပတ်းပၢႆး၊ 8 ပတ်းပၢႆးၼႆႉ ၶၼ်တေႃႈၶႃႈၼေႃႈ၊ 8 ပတ်းပၢႆး 8 ပတ်းပၢႆးၼႆႉ 8 ၶမ်ႈၼႃႇ၊ ၵျႃႉတေႇၼႃႇ၊ 8 တင်း 5 တင်း 8 ၼႆႉ ပွင်ၵၼ်မီး 13 ၼႃႇ။ 8 ပတ်းပၢႆး 9 လၢႆးလမ် 10 ၸမ်ၸွႆႈ 11 ၵွႆၵွၼ်ႇ 12 ဢွၼ်ႇဢေႇ ဢၼ်ဝႃႈၼၼ်ႉ ၵႂၢမ်းဢၢၼ်ႇမူၺ်ႉလူင်ၼၼ်ႉၼႃႇ။ မူၺ်ႉလူင်ၼၼ်ႉ ပႃးမႃးၼႂ်း 67 76 ၼႆႉ မူၺ်ႉလူင်။ ၸိုဝ်ႈၵူၼ်းၵေႃႈ ပေႃးပဵၼ် 67 ၵေႃႈ ဢမ်ႇလီၶႃႈ၊ ၸိုဝ်ႈၵူၼ်းၼႆႉၼႃႇ။ ၼႂ်းသိုပ်ႇပိုၼ်းမိူင်းၶႄႇၼၼ်ႉ တဵဝ်းႁုၺ် ဢၼ်ဝႃႈၼၼ်ႉ၊ တဵဝ်းၼႆႉ ပွင်ႇဝႃႈ ၸၼေႇၼႃႇ၊ တဵဝ်းၼႆႉ ပွင်ႇဝႃႈ ၸၼေႇ၊ ႁုၺ် ဢၼ်ဝႃႈႁမ်ႉ သွၵ်ႉၵျႃႇၼႃႇ၊ သွၵ်ႉၵျႃႇတင်းၸၼေႇ တဵဝ်းႁုၺ်ၼႆႉ ၺႃးတပႄး ဢဝ်မိတ်ႈတႅင်းတၢႆဢႃႈ၊ မၼ်းၵေႃႈတၢႆႁူင်ဢႃႈ။ 67 76 ဢၼ်မၼ်းၸႂ်ႉတူဝ်ၼပ်ႉ 67 76 ႁဵတ်းၸိုဝ်ႈၵူၼ်းၵေႃႈဢမ်ႇလီ။ တဵဝ်းႁုၺ်ၼႆႉၵေႃႈ တၢႆႁူင်ၵေႃႈယဝ်ႉၼႃႇ။ ၵမ်းၼႆႉ မႃးတူၺ်းထႅင်ႈ ၸဝ်ႈသိုၵ်းၵေႃႉ ၸိုဝ်ႈဝႃႈ ႁွင်းတုင်းၼႃႇ။ ႁွင်းတုင်းၼႆႉၵေႃႈ ပဵၼ်ၵူၼ်းၵျႃႉၵူၼ်းၶႅၼ်ႇၼႃႇ။ ၸဵၼ်းၸႃးတႄႉ ႁွင်းၼႆႉၵေႃႈ ပဵၼ်သွၵ်ႈၵျႃႇၼႃႇ၊ တုင်းၵေႃႈ ပဵၼ်ၸၼေႇၼႃႇ၊ မႄႈထပ်ႉႁွင်းတုင်း ဢၼ်ၼႆႉၵေႃႈ တၢႆႁူင်ၵႂႃႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ် 6776 ၼႆႉတႄႉ မီးၵႃႈလႂ်ၵေႃႈ တိုၼ်းလီၼႃႇ၊ ပဵၼ်ၸိုဝ်ႈၵူၼ်းၵေႃႈ ဢမ်ႇလီ၊ ပဵၼ်ၸိုဝ်ႈလူတ်ႉ ၸိုဝ်ႈၵႃး ၸိုဝ်ႈႁိူၼ်း ၸိုဝ်ႈၼမ်ႇပၢတ်ႈၽူင်း ၸိူဝ်းၼႆႉၵေႃႈ ဢမ်ႇလီၶႃႈ။ ဢၼ်လႂ်ပွင်ၵၼ်လႆႈ 67 ၼႆႉ မၼ်းတိုၼ်းဢမ်ႇလီၼႃႇ။ သွၵ်ႈၵျႃႇပဵၼ်တူဝ်ႁူၵ်း ၸၼေႇပဵၼ်တူဝ်ၸဵတ်းၼႃႇ၊ ပွင်ၵၼ်မၼ်းတိုၼ်းဢမ်ႇလီ။ ယဝ်ႉၵေႃႈ ပေႃးပဵၼ်တူဝ်တႃႁဝ်းႁၼ်ၼႆၵေႃႈ ဢၼ်ၼႆႉတႄႉ ဢမ်ႇလူဝ်ႇပွင် ဢမ်ႇလူဝ်ႇႁႃသင်။ ပေႃးတႃႁဝ်းႁၼ်ဝႃႈ မီး 67 ဢမ်ႇၼၼ်ၵေႃႈ မီး 76 ၼႆ မၼ်းတိုၼ်းဢမ်ႇလီသေမဵဝ်းၶႃႈၼႃႇ၊ တိုၼ်းဢမ်ႇလီ။ ပၢႆးယူႇလီၵေႃႈဢမ်ႇလီ၊ ပၢႆးၵၢၼ်ငိုၼ်းၵေႃႈဢမ်ႇလီ၊ ပၢႆးၵၢၼ်မၢၵ်ႈမီးၵေႃႈဢမ်ႇလီ၊ ပၢႆးတၢင်းႁၵ်ႉၵေႃႈဢမ်ႇလီ၊ မၼ်းတိုၼ်းဢမ်ႇလီသေမဵဝ်း။ ႁႂ်ႈပေႃႈမႄႈပီႈၼွင်ႉၶဝ် ဝႄႈလႆႈလႆႈၼႃႇ၊ တူဝ်ၼပ်ႉ 67 76 ၼႆႉ ဝႄႈလႆႈလႆႈ၊ ယႃႇပေၸႂ်ႉၵၼ်လႃးလႃးၶႃႈၼေႃႈ။ ပေႃးၽႂ်မီးၵေႃႈဝႄႈႁေ။ ၼႆႉၵေႃႈ မႃးပွင်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် လွင်ႈႁႅင်းထၢတ်ႈတူဝ်ၼပ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။